ဢမ်ႇတၢၼ်ႇၵႃႈႁဝ်ႇႁၢၼ် ငိၼ်းပိူၼ်ႈသမ်ႉပိူၼ်ႈဢုပ်ႇ ယႃႇၸုပ်ႇပၢၵ်ႇၵမ်းလဵဝ် ငိၼ်းၵႂၢမ်းၵႆမၢင်ႇၼႅတ်ႈ ၽူဝ်မေးၸၢင်ႈပႅတ်ႈၵၼ် ငိၼ်းသဵင်ၵေႃႈလီႁၵ်ႉ ယၢၵ်ႇတူၺ်းၵေႃႈလီပႅင်း ငိၼ်းသဵင်တႃႉလီၸၢင်ႈ ၼင်ႈႁိမ်းၵေႃႈလီမိူဝ်ႈ ငိၼ်းလူမ်းပဝ်ႇမႂ်မႆႈ ပေႃးၵႆႉယုမ်ႇၽိတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၵျၢင်ႉလီၵမ်လီ ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ ယွၼ်းမႂ်ႇသုင်သေလႄႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၾဵတ်ႉပုၵ်ႉတႆးထႆး 1980 သျႄး 10 ထွမ်ႇဢဝ်တီႈ ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵိၼ်ၶဝ်ႈၽၵ်းႁၢင်ႈၶိူင်ႈ တၢင်းႁၢင်ႈလီၶိူဝ်းတႆး ၸွမ်းၵၼ်သေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ပီႈၸေးၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈၵွၼ်ႇမၼ်းမီးၶုၼ်သၢမ်လေႃး ယူႇဝဵင်းၸဵင်းတွင်သေမိူဝ်ႈၵႃႈ ပဵၼ်ပေႃႈ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တဵင်ႈငဝ်းၶၢဝ်ႇလဵင်ႉမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး မိူဝ်ႈၼႆႉပဵၼ်ဝၼ်းၽိတ်ႈၼႆလႄႈ လႆႈလွမ်မုၼ်တူၼ်ၸႂ်ပၼ် လွင်ႈႁႆႈၵွင်ႁႆႈမွင်း တႃႇတီႈတေၵႃႈၼူၵ်ႉ ပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶၢဝ်ႇလဵင်ႉမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး လၢႆးၵႃႈၼူၵ်ႉၵိင်ႇၵလႃႇ ၵႃႈၼူၵ်ႉၶွင်ပီႈၼွင်ႉတႆးႁဝ်း လွင်ႈႁႆႈၵွင်ႁႆႈမွင်း တႃႇတီႈတေၵႃႈ ၼႂ်းပၢင်ပွႆး တႃႇတီႈတေၽိုၵ်းၵျၢင်ႉၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵႂၢမ်းတီႈလႆႈထွမ်ႇသုတ်းသဵင်ၵႂႃႇ ပဵၼ်ၼမ်ႉၵႂၢမ်းၶွင် ၽူႈၶႅၼ်ႇၽူႈလူင်လႅၼ်ႇ ထႅင်ႈၵေႃႉၼိုင်ႈၶႃႈ။ မိူဝ်ႈလဵဝ်ၵေႃႈ ပဵၼ်မႄႈထဝ်ႈယဝ်ႉၼေႃႈ ၼၢင်းမုၼ်းမိူင်းၶႃႈ ၶုၼ်သၢမ်လေႃႉ ၼၢင်းဢူးပဵမ်ႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်သိၵ်ႈပိုၼ်း တီႈမီးၸိုဝ်ႈသဵင်လိုဝ်းလင် ၵႂႃႇၵူႈဝၢၼ်ႈၵူႈမိူင်း ၶုၼ်သၢမ်လေႃႉ ၼၢင်းဢူးပဵမ်ႇ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ ယွၼ်းမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းပွၵ်ႈတေႃႇႁူးၶႃႈ ဝၼ်းပုတ်ႉ တီႈ 17 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ တေပဵၼ်ဝၼ်းသိၼ်ဝၼ်းၽြႃး ႁဝ်းၶႃႈၵေႃႈ တေလႆႈဝႆႈၽြႃး ႁပ်ႉၶမ်တုင်းသုင်သွင် ထၢပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး ပုတ်ႉထၵေႃးတမၽြႃးႁဝ်းၶႃႈ ပဵၼ်တီႈၼပ်ႉယမ်ၵူဝ်းၵွႆႇသေလႄႈ ဝိၼ်ႇဝၢႆႇၵွင်လင်ပႅတ်ႈ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇဢပျၢတ်ႈသေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်း ၵူႈဝၼ်းသိၼ်ဝၼ်းၽြႃးၼေႃႈ။ မိူဝ်ႈၽုၵ်ႈပဵၼ်လိူၼ်ၵမ်မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းၽိတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၵဵဝ်ႇလူၺ်ႈလွင်ႈ ပွႆးတီႈပဵၼ်ဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈ ငိူင်ႉဝႄႈ ပၢႆပေႃး ပေႃးပဵၼ်လိူၼ်ၵမ်ၶႃႈ ဢမ်ႇဝႃႈၵမ်မႂ်ႇၵမ်လွင်ႈ လိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်းၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈ သွၵ်ႈၵျႃႇ သွၵ်ႈၵျႃႇလႄႈ ပွၵ်ႈတေႃႇႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ ပွၵ်ႈတေႃႇႁူး ပွင်လေႃးၵၼ်တင်း ပွၵ်ႈတေႃႇႁူး ၵၢင်ၶိုၼ်းၵၢင်ဝၼ်းၼေႃႈ။ ၵၢင်ၶိုၼ်း ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ယႃႇႁူႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ၸိူဝ်ႉၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢမ်ႇမႃးဝႆႉ တႃႇတီႈတေဢဝ်ၾႆးၸပ်းတဵၼ်းတႆႈ။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ၶႅၼ်းတေႃႈ ဢဝ်ၵူဝ်းၵွႆဝႆႉတီႈၶဵင်ႇၽြႃး ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင်ၼႆလႄႈ မႃႇသႃႇပၢင်သွမ်း ၽင်ၽီၽဝ်ၽီ ငိူင်ႉဝႄႈ ယႃႇပေလႆႈႁဵတ်းၺႃး ဝၼ်းၵဝ်ႈၵွင်လႃးလႃး ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းဢေႃႈ၊ ဢမ်ႇလီတီႈၸႃႉပူၵ်းႁိူၼ်းမႂ်ႇ။ လိူၼ်ၵမ်ၶိူဝ်းတႆးႁဝ်းၵေႃႈ ပိူၼ်ႈပူၵ်းယူႇယဝ်ႉ တေပူၵ်းလႆႈထႅင်ႈၵမ်း တေပူၵ်းႁိူၼ်းမႂ်ႇ ၶိုၼ်ႈႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵႅၼ်ႇ ၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး တႅပ်းတတ်းၸႂ် တေႃႇၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၵေႃႈ ပႂ်ႉလိူၼ်သီႇမႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ပႂ်ႉလိူၼ်သီႇမႂ်ႇ ၸင်ႇၵွႆႈႁဵတ်းၶႃႈ။ ၶိူဝ်းတႆးႁဝ်း ၼင်ႇႁိုဝ်တေလႆႈယူႇၵမ်ပဵၼ်ၵူပ်ႉပဵၼ်ၵူႈ။ ဢူဝ်ႈ လိူၼ်ၵမ်လိူၼ်သွင် မၼ်းၵေႃႈၵူပ်ႉၸိူင်ႉၼႆ ပေႃးၸေးလေးၸႂ်ၶႃႈဢေႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ် တႃႇတီႈတေပူၵ်းႁိူၼ်း ၶိုၼ်ႈႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး ပိူၼ်ႈငိူင်ႉဝႄႈ ႁဵတ်းတၢင်ႇမဵဝ်းၼႆႉလႆႈ။ ၵွပ်ႈပိူဝ်ႈလိူၼ်ၵမ် ၵုင်ႇၵုၼ်းမုၼ်ငဝ်း သြႃႇသမႃး ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ၽူႈၵျၢင်ႉလီၵမ်လီ ပိူၼ်ႈပႃးၵၼ် ၵျၢင်ႉၵမ်ၶဝ်ႈၵမ်ႇမထၢၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမွင်ဝၼ်း တီႈပီႈၼွင်ႉႁဝ်းၶႃႈ ၵပ်းသိုပ်ႇၶႃႈႁဝ်း ပေႃႈၸေးလေးယၢပ်ႇၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈၵေႃႈ တေလႆႈၵျၢင်ႉ တေလႆႈၵမ် တေလႆႈၼပ်ႉယမ်ၶဝ်ႈၵမ်ႇမထၢၼ်း ပဵၼ်ၼင်ႇၼႆၼေႃႈ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ်ၵမ် ပဵၼ်ၵၢၼ်သၢင်ႈပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁႂ်ႈပႃႇရမီႇဝႃႇသၼႃႇႁဝ်း ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ လႄႇၵၼ်ၵျၢင်ႉၵမ် တႄႇၵျၢင်ႉၵမ် သိုပ်ႇၵျၢင်ႉၵမ် ၼႂ်းလိူၼ်ၵမ်ၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼုမေႃးတၼႃႇသႃႇထုၸွမ်းၶႃႈဢေႃႈ။ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တီႈလႆႈၵျိူဝ်းၸႃး ၵျၢင်ႉလီၵမ်လီ ၶဝ်ႈၵမ်ႇမထၢၼ်းၵၼ် ၸႃႉၸိူဝ်းၼႆႉ ဢမ်ႇဝႃႈတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈၵေႃႈယဝ်ႉ ၼႂ်းလိူၼ်ၵမ်ၼေႃႈ ပီႈၼွင်ႉႁဝ်းၶႃႈ။ တႃႇတေၵႂႃႇလူႇၶဝ်ႈမႂ်ႇၼမ်ႉမႂ်ႇ လိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်း လိူၼ်ၸဵင်ႁဝ်းၵေႃႈ လူႇၵႂႃႇၵမ်းၼိုင်ႈယဝ်ႉၶႃႈ။ လိူၼ်ၵမ်မႃး ပိူၼ်ႈၵေႃႈတေလႆႈႁဵတ်းပဵၼ်ၶဝ်ႈပုၵ်ႈၶဝ်ႈတမ်ငႃး ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇလူႇၼႂ်းဝၼ်းလိူၼ်ၵမ်မူၼ်း ၵျႃႇသပတေး ဝၼ်းၽတ်း တီႈ 25 တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၵမ်မူၼ်း တဵမ်ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ တေလူႇၶဝ်ႈမႂ်ႇၼမ်ႉမႂ်ႇလႄႈ ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်မူၼ်းတဵမ်ႁူၺ်ႇ ပၼ်တူဝ်ႁဝ်းဝႃႈ လုၵ်ႈလၢင်းႁဝ်းဝႃႈ လုၵ်ႈလၢၼ်ႁဝ်းဝႃႈ ပၼ်ပေႃႈပၼ်မႄႈဝႃႈ တႆႈပၼ်ၸိူဝ်ႉၸၢတ်ႈ မီးၼမ်ၵၢမ်ႇ ၵျူဝ်းၸတႃႇ ဝူတ်ႈၵၢမ်ႇ ဢူၼ်ႈပိူဝ်ႉဝႃႈ တႆႈပၼ်ၵေႃႉပိင်ႇၺႃႇထိုင်ဝႃႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈဝႃႈ တႆႈပၼ်လုၵ်ႈလၢင်းလုၵ်ႈလၢၼ်မၼ်း တိုဝ်ႉတၼ်ဝႃႈ ယၢၵ်ႈဝႃႈယၢပ်ႇဝႃႈ တႆႈပၼ်ၽူဝ်ပၼ်မေး မီးတၢင်းႁတ်းႁၢၼ်ဝႃႈ တႆႈပၼ်တူဝ်ၸဝ်ႈၵဝ်ႇဝႃႈ တၢင်းဝူၼ်ႉလီဝႃႈ တၢင်းႁဵတ်းလီဝႃႈ ၸႃႉၸိူဝ်းၼႆႉ လိူၼ်မူၼ်းမၼ်းပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေလႆႈထွင်ႇပိူင်ပၼ် ၼမ်ႉၵၢမ်ႇ ၵျူဝ်းၸတႃႇ ဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင်သႂ် တီႈလႅမ်တဵၼ်းသေလႄႈတႆႈ ပေႃးလိူၼ်လပ်းမႃး ပိူၼ်ႈၵေႃႈႁႂ်ႈဢဝ်တၢင်းတိမ်ႇလီ ၵူႈသမ်ႇၵူႈလွင်ႈ သုၵ်ႈပႅတ်ႈ ထူၺ်ႈပႅတ်ႈ ထုတ်ႇပႅတ်ႈ ထွၼ်ပႅတ်ႈ။ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း၊ ႁဝ်းၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ တီႈလႆႈၵႂႃႇပုၵ်ႈၸေႃႇမႃးဝႆႈ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈၶႃႈ ဝၼ်းမိူဝ်ႈၼႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်ၶႃႈ ဝၼ်းမိူဝ်ႈၼႆႉ။ မၼ်းမွႆးလွင်ႈၸဝ်ႈမိူင်း ၽူႈမီးဢႃႇၼႃႇ ၽူႈၵေႇၽူႈၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် ႁူဝ်ပဝ်ႈ ႁူဝ်ပူဝ်ႇၵေႃႈယဝ်ႉၼေႃႈ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းႁႅၵ်ႈၵႂႃႇ ၺႃးဝၼ်းမိူဝ်ႈၼႆႉ ၵမ်းလိုၼ်းသုတ်း ပေႃးဢမ်ႇလႆႈလူႉႁၢႆတၢႆပႅတ်ႈၵၼ်ၵေႃႈ တေလႆႈပဵၼ် ယေႃးၵၶၢၼ်ၸႂ် တေလႆႈၶၢၼ်တူဝ်ၶၢၼ်ၸႂ်မိူဝ်းၼႃႈ ဢမ်ႇလီႁဵတ်းလႃးလႃး။ မၼ်းမိူဝ်ႈၼႆႉပဵၼ်ဝၼ်းပႅတ်ႈ ၼၼ်ႉၼေႃႈၼေႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈၵေႃႈယဝ်ႉ မၼ်းပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၼႆႉ။ ၸိူဝ်းၸႃႉၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵႆႇတႆႈၼေႃႈ ၶႅၼ်းတေႃႈၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ၶႃႈ ၵႂႃႇႁဵတ်းၵၢၼ်လီၵွင်းမူးၵုသူဝ်ႇ ဝႆႈၽြႃး ၼင်ႈၵမ်ႇမထၢၼ်းၶႃႈ ၵူႈသိၼ်သိၼ် ႁဝ်းၶႃႈၵႂႃႇ ပေႃႈလဵင်ႉမႄႈလဵင်ႉၵေႃႈၵႂႃႇ ႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ပႃးတႃႇသေႇ တေဢဝ်ပပ်ႉပၵတိင်ႇတႆးပၢၼ်ၵဝ်ႇ သွင်ပပ်ႉ ပေႃႈၸေးလေး တေဢဝ်လူႇပၼ်ပေႃႈပၼ်မႄႈ တေဢဝ်လူႇတီႈၵၢၼ်တီႈၵျွင်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပပ်ႉပၵတိင်ႇတႆးပၢၼ်ၵဝ်ႇ ပီၼႆႉ ၶိုင်ပွၵ်ႈဢွၵ်ႇမႃးပဵၼ်သွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆး ပီႈၼွင်ႉႁဝ်းၶႃႈၼေႃႈ။ လူႇတူၺ်းလႆႈတင်းသွင်ၽႃႇသႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼႂ်းဝတ်ႉတသင်ႇသရႃႇၸၵ်ႉၵဝလႄႇ တႃႇႁဝ်းတေပၼ်ႇၵႂႃႇပၼ်ႇမႃး ၶိုၼ်ႈမႃးပဵၼ်ပေႃႈပဵၼ်မႄႈ ပဵၼ်လုၵ်ႈပဵၼ်လၢင်းတေႃႇၵၼ် လူဝ်ႇလႆႈၼပ်ႉယမ် ၵူဝ်းၵႆႇၼပ်ႉတွၵ်ႇ ၸွမ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ဝၼ်းလီဝၼ်းထုၼ်း ယူႇၼႂ်းပပ်ႉပၵတိင်ႇတႆးပၢၼ်ၵဝ်ႇတင်းသဵင်ႈ တေသိုဝ်ႉလူတ်ႉလႃးၵႃးၶီႇမႂ်ႇလႆႈဝၼ်းလႂ် တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် တေဢွၵ်ႇတႃႈပႆတၢင်းၵႆ တၢင်းတီႈဢမ်ႇလီ တူၵ်းသႂ်ႇတီႈၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ တူၵ်းသႂ်ႇတီႈၾႆး ဢမ်ႇလီတေၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႈၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ ၽဝ်ႁႆႈၽဝ်သူၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႇၶဝ်ႈမေႃႇၽၵ်း ၼၼ်ႉလူး ယူႇၼႂ်းပပ်ႉပၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ ပေႃးတူၵ်းသႂ်ႇတီႈႁိူၼ်း ၵေႃႈဢမ်ႇလီတေၸႃႉ ပုၵ်းႁိူၼ်းမႂ်ႇ၊ တူၵ်းသႂ်ႇတီႈပႃႇထိူၼ်ႇ ၵေႃႈဢမ်ႇလီတေၸႃႉ ၶဝ်ႈပႃႇထိူၼ်ႇမႂ်ႇ တေၸႃႉၶဝ်ႈပဵၼ်ဝၼ်းဢွၼ်တၢင်းသုတ်း။ တူၵ်းသႂ်ႇတီႈၼွၼ်း ၵေႃႈဢမ်ႇလီတေၸႃႉ ၶၢႆႉတီႈၼွၼ်း ဝၢႆႇႁူဝ်တီႈၼွၼ်း။ တူၵ်းသႂ်ႇတီႈၼႃး ၵေႃႈဢမ်ႇလီၵျိူဝ်းၸႃး တေၸႃႉႁႅၵ်ႈထႆၼႃးသွမ်ႈၼႃး။ တူၵ်းသႂ်ႇတီႈၶုမ်တီႈလုမ်သဝ် ၵေႃႈဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် တႃႇႁဝ်းတေပုၵ်းႁိူၼ်းပုၵ်းထဵင်ပုၵ်းသိုင်ႇၵေႃႈယဝ်ႉ ၸႃႉၸိူဝ်းၼႆႉ ယူႇၼႂ်းပပ်ႉပၵတိင်ႇတႆးပၢၼ်ၵဝ်ႇတင်းသဵင်ႈဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မွင်တီႈမွင်တၢင်းၵေႃႈ ၸမ်တေသဵင်ႈယဝ်ႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈၵႂႃႇၵၢတ်ႇၵႂႃႇၵျႃႉၵၼ်ၼေႃႈ။ မိူဝ်ႈၽုၵ်ႈၵႂႃႇလႆႈၶႃႈ တပႄးၽိတ်ႈပၢင်းၵႂႃႇဝႆႈပၼ်ယဝ်ႉၼေႃႈ။ တီႈၵျွင်းဝတ်ႉၽြႃးသိင်ၶႃႈ ပပ်ႉပၵတိင်ႇတႆးပၢၼ်ၵဝ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ယူႇၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၼေႃႈ တၢင်းသႃႇလပီးဝႃႈ လွႆသၵဵတ်ႇဝႃႈ ႁၢင်လူင်ဝႃႈ ၸႃႉၸိူဝ်းၼႆႉၼေႃႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပၵတိင်ႇတႆးပၢၼ်ၵဝ်ႇလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လုၵ်ႉတီႈႁႃႁွင်ႈ တီႈႁႃၵၢၼ်ၼၼ်ႉၵူၺ်း၊ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃးၼေႃႈ။ တင်းလမ်းပုၼ်း ဝၼ်းထီး ဝၼ်းထႃး ဝၼ်းႁူင်ႇ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ၵႄႈၵၢင်ဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈ ပုၵ်ႈၸေႃႇလႆႈတီႈၼၼ်ႈ၊ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း ၵၼ်ႇတေႃးတေႃးၼေႃႈ မႃးတီႈဝဵင်းၵုမ်ၵၢမ်ၵေႃႈလႆႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇတီႈမႄႈၸႅမ်ႇၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇၼွင်ႉၼၢင်းလႅင်ၼႃႈ တူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၵူးပိူၼ်ႈၵွပ်ႉ လိၵ်ႈလၢႆးၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတီႈၼၼ်ႈလႆႈ။ ဢမ်ႇၼၼ် တေၵႂႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႉႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵေႃႈလႆႈ။ တေမႃးၼႂ်းဝဵင်းလမ်းပုၼ်း တီႈဝဵင်းၸဝ်ႈမႄႈၵေႃႈလႆႈၶႃႈ၊ မၼ်းၸမ်ၵၼ်ယူႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တီႈၵျွင်းဝတ်ႉၽြႃးသီၸွမ်တွင်း ပိူၼ်ႈတေမူၼ်ႉမႄးသႅင်ႇပိူၼ်ႈၼႆလႄႈ မိူဝ်ႈလဵဝ်ႁဝ်းၶႃႈ ဢမ်ႇပႆႇလႆႈၽိတ်ႈပၢင်းၵႂႃႇဝႆႉပၼ်။ ပေႃးၸိူင်ႉၼင်ႇၼၼ်ၵေႃႈ ငိူင်ႉဝႄႈဝႆႉၵွၼ်ႇ တီႈၵျွင်းဝတ်ႉၽြႃးသီၸွမ်တွင်း ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈလိမ်းမႄႈတႅင်ၵေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆလမ်းလူင် ၶိူၼ်ႇမႄႈငတ်ႉ ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ် တေၵႂႃႇၺႃးတၢင်းၾႆးလႅင်ၽႅပ်ႉမႅပ်ႈၶႃႈ တီႈတၢင်းၽႄတီႈၵျေႃႇလႄး ယႅၵ်ႉတူၺ်းပႃႈၼိူဝ် တေႁၼ်သဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ၼၼ်ႉၼႃႇ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပုၵ်ႈၸေႃႇတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်ဝၼ်းပုတ်ႉတႁူး ၼင်ႇၼႆၼၼ်ႉ ပုတ်ႉတႁူး ပိူၼ်ႈတေလႆႈၽႄပဵၼ်သွင်ၶိင်ႇၶႃႈ။ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ၵိူတ်ႇဝၼ်းပုတ်ႉတႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈၼၼ်ႉ ပိူၼ်ႈႁွင်ႉဝႃႈပဵၼ်ပုတ်ႉတႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈယႃႇႁူး။ ၵေႃႉလႂ်ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၺႃးဝၼ်းပုတ်ႉတႁူးၼၼ်ႉ ပိူၼ်ႈႁွင်ႉဝႃႈပုတ်ႉတႁူးၵၢင်ဝၼ်း။ ပေႃးၸိူင်ႉၼင်ႇၼၼ် လႆႈၽႄပဵၼ်သွင်ၶိင်ႇၼေႃႈ။ ၸိူဝ်းၸႃႉၵိူတ်ႇပုတ်ႉတႁူးၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ သီလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ထူင်ပႅၵ်ႉတိုၵ်းပႅၵ်ႉသီ ထူင်ပႅၵ်ႉတိုၵ်းပႅၵ်ႉ ႁဝ်းၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈသီၶွင်ႇ သီပိူၵ်ႇမၢၵ်ႇၸွၵ်းၶႃႈ။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်ႇ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ထဝ်ႈ သီၼမ်ႉထၢၼ်ႇၼမ်ႉသၵျႃး ပေႃးၸိူင်ႉၼင်ႇဝႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး ႁွမ်ပွင်းငိုၼ်းၶမ်းၼမ်လိူင်ႇလႆႈ ထူင်ပႅၵ်ႉတိုၵ်းပႅၵ်ႉ လူတ်ႉလႃးၵႃးၶီႇ လႄႉၵၼ်ၸႂ်ႉသုင်းသွင်ႇ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်ၸႂ်ႉသုင်းသွင်ႇ ၸႂ်ႉသီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႂ်းပုတ်ႉတႁူးၵၢင်ဝၼ်းၼေႃႈ။ ပေႃးပဵၼ်ပုတ်ႉတႁူးၵၢင်ၶိုၼ်း ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၺႃးဝၼ်းပုတ်ႉတႁူး လႄႉၵၼ်ငိူင်ႉဝႄႈသီပိူၵ်ႇမၢၵ်ႇၸွၵ်းလႄႈသီၶမ်း ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်ႇ သီလႅင် သီၼမ်ႉထၢၼ်ႇၼမ်ႉသၵျႃး ပေႃးသုၼ်ႇလၢပ်ႈၸူၵ်ႈလၢပ်ႈၼၼ်ႉတႄႉ လႄႉၵၼ်ၸႂ်ႉသုင်းသွင်ႇ ၸႂ်ႉသီလမ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၼမ်ႉထၢၼ်ႇၼမ်ႉသၵျႃး တၢင်းမဵတ်ႉတႃႇတြႃး တေမႃးယူႇလူၺ်ႈၵၼ် လႄႉၵၼ်ၸႂ်ႉ ပုတ်ႉတႁူးၵၢင်ၶိုၼ်းၼေႃႈ သီၶွင်ႇ သီၵမ်ထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ပဵၼ်ၼင်ႇၼႆၶႃႈ။ ပုတ်ႉတႁူးၵၢင်ၶိုၼ်း ဢမ်ႇလႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးပုတ်ႉတႁူးၵၢင်ဝၼ်း၊ ပုတ်ႉတႁူးၵၢင်ဝၼ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုတ်ႉတႁူးၵၢင်ၶိုၼ်း။ ၵူၺ်းၼႃႇဝႃႈ ပုတ်ႉတႁူးၵၢင်ၶိုၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးပဵၼ်ပုတ်ႉတႁူးၵၢင်ဝၼ်း လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉႁဝ်းၶႃႈၼေႃႈ ဢၼ်ၼႆႉပဵၼ်ပုတ်ႉတႁူး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ် မိူင်းၽၢင် ၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇဝိၼ်ႇဝၢႆႇ ၵူဝ်းၵႂၢႆႇၶွင်တႄႉတႄႉတႃႇသေႇ မိူဝ်ႈလဵဝ်ၵေႃႈ ပဵၼ်ဢၼ်ၸေႉၸုင်ႇယဝ်ႉ။ ပေႃးႁဝ်းဢမ်ႇၶႃႈ ဢမ်ႇမိူၵ်ႈဢမ်ႇလိူင်ႇ ဢမ်ႇၸွမ်းတႆးၵေႃႉတႆးသေႇ တီႈမိူၵ်ႈမိူၵ်ႈလိူင်ႇလိူင်ႇ ဢမ်ႇၶဝ်ႈပၢင်တေႃႇပၢင်လွင်း ဢမ်ႇၵိၼ်သုရႃႇပီႇယႃႇၼမ်ႉမဝ်း ၸၢတ်ႈၼႆႉၸင်းၸၢတ်ႈပၢၼ် ပၢၼ်ၼႆႉတင်းပၢၼ် ဢမ်ႇလႆႈတုၵ်ႉၶပေႃႇၸေးလေး ႁိူၼ်းယေးၵေႃႈမီး လူတ်ႉလႃးၵႃးၶီႇၵေႃႈမီး လုၵ်ႈလၢင်းၵေႃႈ ဢွင်ႇၸၼ်ႉၸွမ်ၵၼ်သဵင်ႈယဝ်ႉ။ ဢၼ်ၼႆႉ ပိူၼ်ႈပုၵ်ႈၸေႃႇၵူဝ်းၵႂၢႆႇတႆႈမႃး လႆႈ 6 ပီပၢႆယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပၵၢၼ်မိူင်းၽၢင် တေၵႂႃႇပဵၼ်ၸဝ်ႈၶွင်ပပ်ႉၵၼ် မိူဝ်ႈၽုၵ်ႈ တေၵႂႃႇၵျွင်းယဝ်ႉ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တေၵႂႃႇပုၵ်ႈၸေႃႇပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇပႃး တီႈၼမ်ႉမေႃႇ 20 ဝႃးၶႃႈ တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႉၸေႃႇတီႈမိူင်းငၢႆးဢေႃႈ၊ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ လုၵ်ႉမႄႈတႅင် တေၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်ၼၼ်ႉၼေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇတီႈလဵဝ်ၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉၼေႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင်ၼေႃႈ ၸေႇၸုင်ႇယဝ်ႉၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈမၢႆတွင်းၵေႃႈ ၽႂ်ဢိတ်းၼိုင်ႈၶႃႈ။ ပေႃးသဵင်ႈယဝ်ႉၵေႃႈသဵင်ႈၼေႃႈ။ 1 ပီႁဝ်းၶႃႈၵေႃႈ ပေႃးဢွၵ်ႇမႃးၼမ် ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပီႈၼွင်ႉႁဝ်းၶႃႈ ၸေႇတၼႃႇႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဝိၼ်ဝၢႆႇၼႃႈ ၼပ်ႉယမ်ပုၵ်ႉၸေႃႇၵူဝ်းၵႂႆႇသေလႄႈ တၢင်းႁဵတ်းႁၢင်ႈသၢင်ႈပွင် ၵႅမ်ႇမႃးၶတ်းၸႂ် တေတင်ႈလွင်ႈလႂ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်သေလႄႈ ၵေႃႇတင်ႈပူၵ်းတင်ႈႁဵတ်းႁႅၵ်ႈလွင်ႈလႂ်ၵေႃႈ မီးတၢင်းၶိုၼ်ႈယႂ်ႇ မီးတၢင်းမၼ်ႈၵိုမ်း တႃႇတီႈတေဢမ်ႇလႆႈလိုမ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းပေႃႈၶိူဝ်းမႄႈ ပဵၼ်ပိတ်ႉၸေးဢယေးယႂ်ႇ ၸိူဝ်ႉၶိူဝ်းႁဝ်းၼႆလႄႈ ယွၼ်းဢဝ်ၽိုၼ်ၽႄပျႃးၼႄပၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၵျၢင်ႉလီၵမ်လီ ၼပ်ႉယမ်ဝိၼ်ဝၢႆႇ ႁဵတ်းတၢင်းလီၵၢၼ်လီ ၵွင်းမူးၵုသူဝ်ႇ တႄႇတီႈပၢႆးဝူၼ်ႉ တႄႇတီႈတၢင်းႁဵတ်း တႄႇတီႈတၢင်းလၢတ်ႈ ဢမ်ႇဝႃႈၸၢတ်ႈလႂ်ၵေႃႈယဝ်ႉ ပိူၼ်ႈတေဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူႇဢၢင်ႈဢၢၼ်းယိူင်းမၢႆႁဝ်း ၵိလိတ်ႈၼႂ်းပၢၼ်ၼႆႉယဝ်ႉ ပၢၼ်တၢင်းၼႃႈႁဝ်းၵေႃႈ တေလႆႈလီသေဢွၼ်တွၼ်းသေၵဝ်ႇၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ယူႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထေႃး သႅင်ႇယႂ်ႇ သႅင်ႇၵဝ်ႇၼၼ်ႉၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တီႈယူႇတၢင်းမုင်ႈပွၵ်ႉ သၼ်ယွမ် သၢမ်ပူၵေႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈမႄႈထဝ်ႈသႅင်ၶႃႈ။ ပဵင်းလူင်လၵ်းတႅင်ႇ လၵ်းတႅင်ႇပဵင်းလူင်ၵေႃႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉၼေႃႈ။ မၢၵ်ႇၶွၼ်ၵေႃႈ ထိုင်ယဝ်ႉၶႃႈ။ မၢၵ်ႇၶွၼ်မၢၵ်ႇႁၢၼ် ႁဝ်းပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵေႃႈ တေလႆႈမၢၵ်ႇၶွၼ်မၢၵ်ႇႁၢၼ်မႃးၸွမ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီ ပေႃႈၸေးလေး ဢမ်ႇလီႁဵတ်းဢီႈသင်ၶႃႈ။ တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ်ဢေႃႈ။ တေသိုဝ်ႉလူတ်ႉလႃးၵႃးၶီႇ ၽွင်းယၢမ်းလိူၼ်ၵမ်မႂ်ႇ ဝၼ်းလႂ်လၢႆလၢႆၶႃႈ လႆႈၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းတွၼ်ႈပၼ် လေႃႇမူၼ်ႈတူၼ်ႈၸႂ်ပၼ်ၶႃႈ။ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူးႁဝ်းၶႃႈ တေလႆႈၸူဝ်းၵၼ်ထွမ်ႇယိၼ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးလႄႈ ယွၼ်းၽၢၵ်ႇတွၼ်ႈထိုင် ထဝ်ႈဝၢၼ်ႈထဝ်ႈၼႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းမုၼ်းမိူင်း ထႅင်ႈပုၵ်ႈၼိုင်ႈၼႆၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵွင်ႈမႄႈမွင်ႇၸိူင်းၼၼ်ႉ မေႃဢုၼ်ႇ ၵိူတ်ႇပဵၼ် ဢွင်ႇမိူင်းဢွၼ်ႇလီ။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈၼေႃႈ။ သင်ႇထိုင်ၵေႃႉႁၵ်ႉၼၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းၽႃတႅၵ်ႇ ပီႈၼွင်ႉမၢၵ်ႇၵယွၼ်ႇ ပီႈၼွင်ႉၼႃႈၵွင်မူႇပႃႇ ပဵၼ်ဝႃႈပိူၼ်ႈထွမ်ႇၵၼ် ၵူႈမိူဝ်ႈၵူႈဝၼ်း သျႄးပၼ် ၵူႈမိူဝ်ႈၵူႈဝၼ်း ပေႃးၸေးလေး တၢင်းႁၢင်ႈလီ ပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး တၢင်းႁၢင်ႈလီပီႈၼွင်ႉတႆး ႁၢင်ႈၽၢင်ႁၢင်ႈလီ လႅပ်ႈလဝ်းမဝ်ႇၵႃး တၢင်းၵဵဝ်ႇၸႃးၼၼ်ႉ သူပ်းမေႃဢႃႇၼႃႇ မေႃယုမ်ႉထႅင်ႈၵႂႃႇ ၼႂ်းၵႄႈၵၢင်တီႈလႂ်ၵေႃႈ ယုမ်ႉယုမ်ႉယႃႉယႃႉတေႃႇၵၼ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်း ဝိၼ်ႇဝၢႆႇၼႃႈၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၼေႃႈ။ ယႃႇပေဢဝ်ပီႈၼွင်ႉတႆးႁဝ်း ၵႂႃႇတူႉတႅၵ်ႇတႅင်ႇၼိူင်းတၢင်း ဝၢၼ်ႈမိူင်းလႂ် ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ဢမ်ႇလီဢဝ်ၵႂႃႇတူႉတႅၵ်ႇတႅင်ႇၼိူင်းၶႃႈ။ မိူၼ်ၼင်ႇႁဝ်းၼႆႉ ၽူဝ်ၵေႃႈၼႆႉ ဢမ်ႇလီမိူၼ်ၼင်ႇၽူဝ်ပိူၼ်ႈ၊ မေးၵေႃႈၼႆႉ ဢမ်ႇလီမိူၼ်ၼင်ႇမေးပိူၼ်ႈ၊ ဢမ်ႇလီတူႉတႅၵ်ႇတႅင်ႇၼိူင်း။ ဝႃႇသၼႃႇႁဝ်းထုၵ်ႇ ၵုသူဝ်ႇႁဝ်းထိုင်ၵၼ်လႄႈ ထိုင်လႄႈ ဢဝ်မႃးၵၼ်ပဵၼ်ၽူဝ်ပဵၼ်မေး၊ တုၵ်ႉၶႁူမ်ႈၶီ မီးႁူမ်ႈၸၢမ်လူး ႁပ်ႉၶၢမ်ႇဢဝ် တႃႇတီႈတေၵေႃႇတင်ႈပူၵ်းတင်ႈၸွမ်းၵၼ်ၵႂႃႇသေလႄႈ ဢၼ်လႂ်လႆႈၽိတ်းပိူင်ႁိူင်းၵိူင်းၵႂႃႇ ပိင်ႇၺႃႇၺၢၼ်ႇမၼ်းၽဵင်ႇပဵင်းၵၼ်ၵေႃႈ ယႃႇလိုမ်းၶႃႈ မဵတ်ႉတႃႇ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႇတေႃႇၵၼ်သေလႄႈ ယူႇၸွမ်းၵိၼ်ၵၼ်ၵႂႃႇ ယႃႇပေႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ႁၢင်ႉပဵၼ်မၢႆႈ တႅၵ်ႇယၢႆႈယုင်ႈယၢႆႈၵၼ်၊ ယႃႇပေႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၽၢၼ်ပေႃႈၽၢၼ်မႄႈ ၽၢၼ်ပေႃႈမႄႈမိူင်းတႆး၊ ယႃႇပေႁႂ်ႈလႆႈပေႃႈမႄႈမိူင်းတႆး လႆႈၽၢၼ်လုၵ်ႈလၢင်းလုၵ်ႈလၢၼ်ၶိူဝ်းတႆးႁဝ်းၼေႃႈ။ ပီႈၼွင်ႉႁဝ်းၶႃႈ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဝိၼ်ႇဝၢႆႇ ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ႁဵၼ်းႁူႉလိၵ်ႈလၢႆးတႆးႁဝ်း ၸွမ်းၵၼ်သေလႄႈ ၶႅၼ်းတေႃႈႁၼ်တၢင်းဢယေးယႂ်ႇ ၵၢပ်ႈပၢၼ်မႂ်ႇ ႁဝ်းၵေႃႈလူဝ်ႇႁူႉ လူဝ်ႇမေႃ လူဝ်ႇလႅတ်း လူဝ်ႇတၼ်းၶိုတ်းပိူၼ်ႈ၊ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်လႂ်ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပူႇႁဝ်းၼၢႆးႁဝ်းၶႃႈ။ ဢၼ်ၼႆႉပဵၼ်ၼမ်ႉၵႂၢမ်းၼၢင်းမုၼ်မိူင်းၶႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉၼေႃႈ တီႈႁိူၼ်းမႄႈပႃႈဢူႇရႆးၶႃႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် မႄႈၸၼ် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းႁၢႆး ပၵေႃႇလမ် ပၵေႃႇတႆးယႂ်ႇ ၵႂႃႇပုၵ်ႈၸေႃႇတီႈမႂ်ႇ တီႈၸိုဝ်ႈဝႃႈ လဵၼ်ႇႁႃႈၸၵ်ႉသၢၼ် ပေႃးလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈႁဝ်းတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ၸိုဝ်ႈဝႃႈ လဵၼ်ႇႁႃႈၸၵ်ႉသၢၼ်ၼၼ်ႉၶႃႈ တီႈပိူၼ်ႈၶၢႆလူင်ႈ ၶၢႆပဵတ်ႈ ၶၢႆပေႇ ၶၢႆၵူၺ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပုၵ်ႈၸေႃႇတီႈၼၼ်ႈဢေႃႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 ၶဝ်ႈၵႂႃႇမွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆးၶႃႈ တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၼေႃႈ။ ယဝ်ႉၵေႃႈ ပေႃးၵႂႃႇလႄႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသူၺ်ၵေႃႈ ယူႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ၶိုၼ်ႈၵႂႃႇပႃႈၼိူဝ် တေယူႇၽၢႆႇသၢႆႉမိုဝ်း တီႈပဵၼ်သုမ်ႇဢွၼ်ႇဢွၼ်ႇၼၼ်ႉၼေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈၶိုင်ပွင်ပၼ်ယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁိူၼ်းမႄႈပႃႈၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈၵေႃႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇဝၼ်းမူၺ်ႉႁင် ႁဝ်း တႃႇႁဝ်းတေၽုၵ်ႇတေသွမ်ႈ ၸႃႉၸိူဝ်းၼႆႉၼေႃႈ တေၽုၵ်ႇတေသွမ်ႈ ဢဝ်ႁၢၵ်ႈဢဝ်ႁူဝ် ဢဝ်လမ်းဢဝ်တူၼ်ႈ ဢဝ်လုၵ်ႈဢဝ်ႁူၺ်ႇ ဢဝ်ယွတ်ႈဢဝ်ဝႂ် လႂ်ဝၼ်းလႂ် ဝၼ်းလႂ်မူၺ်ႉႁင်ၵေႃႈ လီငိူင်ႉဝႄႈဝၼ်း တီႈဝႃႈ လီငိူင်ႉဝႄႈ ဢမ်ႇတၼ်းလီတေၸႃႉႁဵတ်းႁႅင်း မူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉသိုဝ်ႉမႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ မူၺ်ႉငိုၼ်းၶမ်း ႁဝ်းတေသိုဝ်ႉၶမ်း ႁဝ်းတေၶၢႆၶမ်း မူၺ်ႉငိုၼ်း ႁဝ်းတေလႅၵ်ႈငိုၼ်းဝႆႉ တေဢဝ်ငိုၼ်းၶဝ်ႈၼႂ်းပၢၼ်ငိုၼ်း တၢၼ်ႇလီငိူင်ႉဝႄႈဝၼ်းလႂ် ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ ဢူဝ်ႈ မီးငိုၼ်းယဝ်ႉ တေလူင်းဢလၢင်းသိုဝ်ႉသတ်းၽၢၵ်ႇပိူၼ်ႈလဵင်ႉ ဝၼ်းလႂ်မူၺ်ႉသတ်း ပိူၼ်ႈၵေႃႈငိူင်ႉဝႄႈလူး။ ၼႂ်း 1 လိူၼ် ဝၼ်းမူၺ်ႉသတ်း တေၺႃးဝၼ်းတီႈၵႃႈႁိုဝ် ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ။ ဢူဝ်ႈ လုၵ်ႈႁဝ်းၶႂ်ႈၶၢမ်ႇသၢင်ႇ ၶႂ်ႈၺၢပ်ႇၸၢင်းဝႃႈ ဝၼ်းလႂ်ၺႃးဝၼ်းမူၺ်ႉ လွင်ႈသင်ႇၶႃႇ ပိူၼ်ႈၵေႃႈဢမ်ႇလီၶၢမ်ႇသၢင်ႇၺၢပ်ႇၸၢင်း ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်တႄႉတႄႉလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႇ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼေႃႈ။ ဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ၊ ပေႃးၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ မိူဝ်ႈၽုၵ်ႈပဵၼ်ၸဝ်ႈၶွင်လႅဝ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼေႃႈ။ မိူဝ်ႈၽုၵ်ႈၵေႃႈ ပဵၼ်ၸဝ်ႈၶွင်လႅဝ်ၶႃႈ တီႈဝၢၼ်ႈမႆႉငႄႉ လွႆၶေႃၼေႃႈ။ တၢင်းဝဵင်းၶုၼ်ယူမ်းၵေႃႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်းတိူၼ်းၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ ပီႈၼွင်ႉလမ်းပၢင်းၼေႃႈ ပီႈၼွင်ႉတၢင်းမိူင်းၵွၵ်ႇၶႃႈ ပီႈၼွင်ႉႁဝ်းၶႃႈ တၢင်းၵဵင်းႁၢႆး ပီႈၼွင်ႉႁဝ်းၶႃႈ တၢင်းပုင်းထုၼ် တႃႈၶီႈလဵၵ်း ပီႈၼွင်ႉတၢင်းတွင်ႇၵျီး တုၵ်းယွၼ်းၵၼ်မႃးၶႃႈ ပီႈၼွင်ႉသီႇပေႃႉ ၵျွၵ်ႉမႄး ပႃး ၼမ်ႉၵႂၢမ်းထႅင်ႈပုၵ်ႈၼိုင်ႈၼႆႉ ထွမ်ႇယိၼ်းၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သဵင်ၵႂၢမ်းလုၵ်ႈယုင်ႈႁွင်ႉပၼ်မူၼ်ႈၵႂႃႇ တီႈၵႄႈၸွမ်းတူၼ်ႈတုင်းမႆႉလွႆပႄႉ မိူၼ်ပီႈတင်းၼွင်ႉ ၸုင်ယိပ်းမိုဝ်းၵၼ်လႄႈ ၸွမ်းၼမ်ႉတူၵ်းလႆႈၵႂႃႇၼၼ်ႉ။ ၵႅၼ်ႇယိၼ်းလီၵတ်းယဵၼ် သိူဝ်းမူၼ်ႈပဵင်းၸႂ်ၼႃႇၼေႃႈ ယၢမ်းမွၵ်ႇၶမ်ႈတီႈလႅင်းၶွင် ၶွင်မူၺ်ၵေႃႈလူင်းႁၵ်ႉ ပီႈတင်းၼွင်ႉၵေႃႈၽိူၵ်ႇ ၸွမ်းႁူၺ်ႈၼႂ်းလွႆၸွတ်ႇယဝ်ႉ လွႆလူး ယႃႇႁဵဝ်ႇမႆႈၶဵဝ်ႈလုမ်ႈ ၶဝ်ၽူင်းမိၼ်ၸွမ်းသုၵ်ႈၼုမ်ႇ။ ၶီႇႁိူဝ်းလွင်ႈလူင်းလႆၸွမ်းၼမ်ႉၵႄႈၸႂ် ဝၼ်းမၼ်း တူၺ်းလူပႃၶမ်းၶဝ်ၼႃႈ။ ဢႅၼ်ႇဝႅၼ်ႇဝႅၼ်ႇလူၺ်ႈလမ်း လႅပ်ႈယၢင်ႈႁၢင်ႈလီၸေႃႇ ယိၼ်းယဵၼ်သိူဝ်းၸႂ်ၼႃႇၼေႃႈ။ သဵင်ၵႂၢမ်းလုၵ်ႈယုင်ႈႁွင်ႉပၼ်မေႃဝုၼ်ႇၵႂႃႇ ၵႄႇၸွမ်းတူၼ်ႈၵုင်းမႆႉလွႆပႄႇ မိူၼ်ပီႈတၢင်းၸုင်ယိပ်းမိုဝ်းၵၼ်လႄႈ ၸွမ်းၼမ်ႉတူၵ်းလႆၵႂႃႇၼၼ်ႉ။ ဢႅၼ်ႇယိၼ်းလီၵတ်းယဵၼ် သိူဝ်းမူၼ်ႈပဵင်းၸႂ်ၼႃႇၼေႃႈ ယၢမ်းမွၵ်ႇၶမ်းၶီႈလႅင်ၶွင် ၽွင်မူၺ်ၵေႃႈလူင်းႁပ်ႉ ပီႈတၢင်းၼွင်ႉပေႃႈပိူၵ်ႇ ၸွမ်းႁူၺ်ႈၼႂ်းလွႆၸွတ်ႇယႂ်ႇ တူၺ်းလူ ယွတ်ႈႁဵဝ်းမႆႉၶဵဝ်ၼုမ်ႇ မွၵ်ႇပေႃးတီႈၵူႈလူင် ဢၢႆႁွမ်ဢၢႆႁိူၼ်း ၵၢပ်ႇမိူဝ်ႈၶဝ်ၽူင်းမိၼ်ၸွမ်းသုၵ်ႈၼုမ်ႇ။ ၶီႇႁိူဝ်းလွင်ႈလူင်းလႆၸွမ်းၼမ်ႉၵႄႈၸႂ် ဝၼ်းမၼ်း တူၺ်းလူပႃၶမ်းၶဝ်ၼႃႈ။ ဢႅၼ်ႇဝႅၼ်ႇဝႅၼ်ႇလူၺ်ႈလမ်း လႅပ်ႈယၢင်ႈႁၢင်ႈလီၸေႃႇ ယိၼ်းယဵၼ်သိူဝ်းၸႂ်ၼႃႇၼေႃႈ။ ၸူမ်းတႄႉတႄႉၶႃႈၼေႃႈ ၵုင်ႇၵွမ်ႈၼွမ်းဝႆႈ သြႃႇသမႃးၸဝ်ႈႁဝ်းၶႃႈ တင်းပၢင်ဢုင်ႇယႂ်ႇယႂ်ႇၼမ်ၼမ် ၵၼ်ႇတေႃးတေႃး မႄႈထဝ်ႈတီႈယူႇတၢင်းလမ်းပၢင်း ပီႈၼွင်ႉႁဝ်းၶႃႈ ဢုပ်ႇၵၼ်တၼ်းသုတ်းတၼ်းသဵင်ႈၼေႃႈ ပီႈၼွင်ႉႁဝ်းၶႃႈ။ ဢလူဝ်း လႆႈထွမ်ႇငိၼ်းၵႂၢမ်းတႆးၼင်ႇၼႆ ပေႃႈၸေးလေးၶူးၶူၼ်း ဝူၼ်ႉထိုင် မိူဝ်ႈၵၢပ်ႈပၢၼ်တိုၵ်ႉပဵၼ်မၢဝ်ႇပဵၼ်သၢဝ် မိူဝ်ႈၵၢပ်ႈပၢၼ်ယူႇတီႈၽင်ႁူၵ်ႉၽင်ႁႄႈ တႄႇသၼ်ႇထေႇမႃး တၢင်းၵဵဝ်ႇၸႃးႁဝ်းၶႃႈ လႆႈၵႂႃႇလႄႇပွႆးၸွမ်းၵၼ် တွႆႇၶႅၼ်ၵၼ် ၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇ ဢလူဝ်း ပၢၼ်ပဵၼ်ၵူၼ်း လႆႈၵႂႃႇႁဵတ်းၵၢၼ် ၽုၵ်ႇႁႆႈသွမ်ႈၼႃးၵေႃႈ မၼ်းမူၼ်ႈမၼ်းပျေႃႇၼႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈထွမ်ႇငိၼ်းၼင်ႇၼႆ ၵူႈမိူဝ်ႈၵူႈဝၼ်းၵေႃႈ ဢူဝ်း ၵၢင်ဝၼ်းမႃး ႁဵတ်းၵၢၼ်ႁိုဝ်လႆႈၶႂ်ႈယွႆႉ လႆႈမႃးထွမ်ႇငိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး လႆႈလွမ်မူၼ်ႈတူၼ်ၸႂ်ပၼ် ၵူႈသမ်ႇၵူႈလွင်ႈ လေႃးပၼ် သေႃးသူၼ်းပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းႁတ်းႁၢၼ် တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇသေလႄႈ တၢင်းႁိူဝ်ႉတၢင်းယၢပ်ႇတူဝ်ယၢပ်ႇၸႂ် မၼ်းႁၢႆသဵင်ႈဢႃႈ ပေႃႈၸေးလေး။ ၸူမ်းတႄႉတႄႉၶႃႈ ပီႈၼွင်ႉႁၢင်လူင် ပီႈၼွင်ႉလွႆသၵဵတ်ႇ ပိူၼ်ႈထွမ်ႇၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်းၼေႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး သျႄးပၼ်သေလႄႈ ၸိူဝ်းၸမ်ႉပႆႇလႆႈၸွမ်းတိတ်းတၢမ်းထွမ်ႇငိၼ်းၵေႃႈ ၸွမ်းတိတ်းတၢမ်းထွမ်ႇငိၼ်းၵၼ်ၼမ်ၼမ် ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူႈၵၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇမႄႈပႃႇမႃႇလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၼေႃႈ။ လဵဝ်ၵေႃႈ တၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၸႃႉၸိူဝ်းၼႆႉၼေႃႈ ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်းၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈတီႈၼၼ်ႈ။ မိူၼ်ၼင်ႇမိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ၶႃႈ ဝၼ်းသိၼ်ဝၼ်းၽြႃးလႆႈၶႃႈ ၽိတ်ႈပၢင်းၵႂႃႇဝႆႉပၼ်ၸေႇၸုင်ႇယဝ်ႉၼေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ပေႃးသဵင်ႈယဝ်ႉၵေႃႈ သဵင်ႈ 1 ပီ ပေႃးဢွၵ်ႇၼိုင်ႈပွၵ်ႈၵႃႈၼၼ်ႉၵူၺ်း။ ၸိူဝ်းၸႃႉၵႂႃႇတီႈၼၼ်ႈတီႈၼႆႈ ဢမ်ႇတၼ်းၶိုတ်းပိူၼ်ႈၵေႃႈ ယႃႇပေၸႂ်လဵၵ်ႉၼေႃႈ။ ၶႄႇၵႃးဝႆႉသေလႄႈ ဢဝ်မၢႆၽူင်းၽၢၵ်ႇဝႆႉၶႃႈ။ ၽိတ်ႈမွၵ်ႇလၢတ်ႈပၼ်ပိူၼ်ႈဝႃႈ ပေႃးပပ်ႉမႃးထိုင်ယဝ်ႉ ထူဝ်းလၢတ်ႈၼိတ်ႉၼိုင်ႈၶႃႈ လၢတ်ႈပိူၼ်ႈဝႆႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 18 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တႃႇႁဝ်းၶႃႈတေၵျိူဝ်းၸႃး ဝိၼ်ႇဝၢႆႇၼႃႈၵွင်လင် ပႅတ်ႈဢၵုသူဝ်ႇ တၢင်းမိူၵ်ႈတၢင်းလိူင်ႇ ၵူႈသမ်ႇၵူႈလွင်ႈ တႃႇႁဝ်းတေဝိၼ်ႇဝၢႆႇၼႃႈ ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ တီႈပဵဝ်သဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ႁဝ်းၶႃႈတေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ဝၼ်းမိူဝ်ႈၽုၵ်ႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈတၢင်းတီႈဢမ်ႇလီတႄႉ ဢူဝ်း တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်းမူၺ်ႉဢမၢတ်ႈၽွင်းမိူင်း ပဵၼ်ၽူႈဢွၼ်ႁူဝ်ထူဝ်းၼႃႈ ပဵၼ်ၽူႈဢွၼ်ႁူဝ်ထူဝ်းတပ်ႉ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း ၽႂ်လႂ်ႁဵတ်းသုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၸၢင်ႉၶႃႈ။ ဢမ်ႇလီတႄႇၸႃႉသိုဝ်ႉၸၢင်ႉမႃးလဵင်ႉ တႄႇၸႃႉၵႅတ်းၼဵပ်ႉတိၼ်ၼဵပ်ႉမိုဝ်း ငိူင်ႉဝႄႈၶႃႈ ဝၼ်းမိူဝ်ႈၽုၵ်ႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅင်ႈႁူပ်ႉထူပ်းမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီတွၼ်ႈၼႃႇ။ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶႄႉလွင်ႈၶဵင်ႇဝႃႈ မီးလွင်ႈမၢပ်ႇလွင်ႈမႂ်ႇ ၶိုၼ်ႈႁိူၼ်းပူႇၵႄႇပူႇၵၢင်ႉဝႃႈ တႆႈႁႃၵၢၼ်ႁႃငၢၼ်း လွင်ႈၼႃႈၵၢၼ်တၢင်းၶိုၼ်ႈယႂ်ႇမၢၵ်ႈမီး မိူဝ်ႈၽုၵ်ႈတႆႈလႆႈၶႃႈ။ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတွင်ႇၵျီး လႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉလၢႆးၶႃႈ မိူင်းၵိုင်ၼႆႉ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၵပ်းသိုပ်ႇတီႈဢၼ်ၼႆႉၵေႃႈလႆႈၼေႃႈ၊ တီႈတၢင်ႉယၢၼ်းၵေႃႈလႆႈ တီႈလၢင်းၶိူဝ်းၵေႃႈလႆႈ။ ၼႂ်းတၢင်ႉယၢၼ်းၵေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းႁွင်းပိုၼ်းၶႃႈ တႄႇၸႃႉ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃးၼေႃႈ။ တၢင်းႁိူင်းပိုင်ႈသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႇ 6 6 ပၼ်ၶိုၼ်ႈၶႃႈ။ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 1 ၸိဝ်ႇဝႃႇ ထလိတ်ႉထေႃးယၢမ်း ယၢမ်းတႄႇၸႃႉပွႆႇၵူႈပွႆႇႁိမ်လႄႈ သူးတွင်းတိူင်ႇၸွမ်းဢဝ်ငိုၼ်းၶမ်း တီႈႁဝ်းယၢမ်ႈပွႆႇၵူႈပွႆႇႁိမ်ၵႂႃႇ ပၢင်းဢဝ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီသူပ်းသေလႄႈ တႆႈတွင်းထၢမ်ဢဝ်ငိုၼ်းၶမ်းႁဝ်းၶိုၼ်း။ မိူဝ်ႈၽုၵ်ႈၶႅမ်ႉလီၼႃႇၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇၼေႃႈ။ မိူဝ်ႈၽုၵ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇ 5 ၸိဝ်ႇဝႃႇ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶဝ်ႈၶူဝ်းၵုၼ်ႇလႄႈ ၶၢႆႉတီႈယူႇတီႈၵိၼ်တီႈသဝ်း ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ လွင်ႈၽုၵ်ႇလွင်ႈသွမ်ႈ မိူဝ်ႈၽုၵ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမႁႃႇသရေႃးၵႃႉ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး တေႁႂ်ႈပိတ်ႉၸေး ၼမ်ၶိုၼ်ႈၵႂႃႇၼႃႈ လႆႈလီၼႃႇၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်ႉတွၼ်း တေလႆႈတဵမ်တေႃႇပေႃးလူၼ်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇ တေၸႃႉသူင်ႇၶူဝ်းၵုၼ်ႇ ပိုတ်ႇၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉလီၼႃႇ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ယဝ်ႉၵေႃႈ 12 မူင်း ၵၢင်ဝၼ်းတဵင်ႈ တေႃႇပေႃးထိုင် ဝၢႆးမူင်းၶႂၢႆး လႆႈသွင်ၶိင်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈမၢႆတွင်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇဝႆႉ တေၼႅတ်ႈၶတ်းၸႂ်ႁႂ်ႈမၼ်းလႆၵၼ်ၸေႉၸုင်ႇ ၼႂ်းၽွင်းယၢမ်းလိူၼ်ႁူၺ်ႇၼႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈမီးၶၢဝ်ႇငၢဝ်းလီၶႃႈ လွင်ႈလႂ်ၼၼ်ႉ မီးတၢင်းမဵတ်ႉတႃႇတြႃး သျႄးပၼ်ၵူႈမိူဝ်ႈၵူႈဝၼ်း ထွမ်ႇယိၼ်းၵူႈမိူဝ်ႈၵူႈဝၼ်းၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ၼႂ်းလိူၼ်မႂ်ႇ ၵိုတ်းဝၼ်းလဵဝ်ၵူၺ်းၶႃႈ ဝၼ်းဢင်ႇၵႃႇ တီႈ 23 ၼေႃႈ။ တႃႇတီႈတေသိုဝ်ႉလူတ်ႉလႃႈၵႃးၶီႇ ၵျႃႇသပတေး ဝၼ်းၽတ်း တီႈ 18 ဝၼ်းမိူဝ်ႈၽုၵ်ႈ ယဝ်ႉၵေႃႈ ဝၼ်းလိူၼ်မူၼ်းၶႃႈ ၵျႃႇသပတေး ဝၼ်းၽတ်း တီႈ 25 ဢၼ်ၼႆႉ သိုဝ်ႉလူတ်ႉလႃႈၵႃးၶီႇၵၼ် ၸမ်ၸမ်ၼႆႉ ၼႂ်းၽွင်းယၢမ်းလိူၼ်ၵမ်မႂ်ႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်ၶႃႈ လႆႈၵုသူဝ်ႇၸွမ်းၵၼ် ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ငိုၼ်းၶမ်းပိတ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ တၢင်းယူႇလီမၢၵ်ႈမီး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်း ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။